ထၢမ်တူၺ်း ၸိုဝ်ႈဢွၼ်ႇသူၼွင်ႉယိင်းၼၼ်ႉ ႁွင်ႉဝႃႈႁိုဝ်လႃႇၼေႃႈ။ တွပ်ႇပၼ်ပီႈၶိုၼ်းဢိတ်းၼိုင်ႈ ၽွင်းႁဝ်းထူပ်းၵၼ်ၼႆႉ ယိင်းၼွင်ႉဢိူၺ်း ယႃႇဢၢႆ။ ယႃႇပွႆႇပၼ်ႁႂ်ႈၸႂ်ႁဝ်း လႆႈမဝ်းၸွမ်းသူၵူၺ်း ပုၼ်ႈတႃႇတေႁူႉၸၵ်းလႄႈ မိူၼ်ၵိူဝ်းၵၼ်ၵႂႃႇၼႆႉ ယူႇလွမ်ပႂ်ႉမွင်းဝၼ်းၵေႃႈ ၶၢဝ်းယၢမ်းပေႃးယဝ်ႉ ယွၼ်းႁႂ်ႈသူပွင်ႇၸႂ်။ တေဢဝ်ယၢမ်းဝၼ်းမိူဝ်ႈႁဝ်းႁႃသွင်ၵေႃႉ ထူပ်းၵၼ်ၵမ်းၼိုင်ႈ ဢမ်ႇၸၢင်ႈလိုမ်းၶိုၼ်းမိူဝ်ႈပွႆႇ ၼႂ်းၵႄႈၵူၼ်းၶိုၼ်းတင်းၼမ်ၼၼ်ႉ။ လႆႈႁၼ်ၼွင်ႉယုမ်ႇၼႄၸႂ် ႁဵတ်းဢဝ်ႁႂ်ႈပေႃးမိူဝ်းၼွၼ်းၾၼ် ၵွပ်ႈၼႆလႄႈ ၸၢႆးထိုင်ယွမ်း သွင်ႁႃသွၵ်ႈယိင်းၼွင်ႉယူႇယဝ်ႉ။ ၼွင်ႉမီးၸူႉယဝ်ႉႁိုဝ်၊ မီးၵေႃႉႁၵ်ႉယဝ်ႉႁိုဝ်။ ၼွင်ႉဢိူၺ်း ပေႃးသူပႆႇမီးၸူႉၼႆ ၸၢႆးပီႈ ၶႂ်ႈယွၼ်းပဵၼ်ၸူႉသူယဝ်ႉ။ ၸွင်ႇသူတေယွမ်းၶိုၼ်းႁၵ်ႉၸၢႆးလႆႈႁႃႉ၊ ၸၢႆးႁဝ်းႁၵ်ႉသူဢိူဝ်ႈ။ ပီႈဢၢႆႈၶႃႈ။ ဢေႃႈ ၼင်ႈၵူၺ်းမႃးႁႃႉ ၼင်ႈၵူၺ်း။ ဢေႃႈ ၼႃႈ ဢဝ်ၸရၢင်းငိုၼ်း တီႈၸၢႆႇၵူၼ်းႁႂ်ႈၵၢၼ် မိူဝ်ႈမႃးဝႆႉၵွၼ်ႇဢေႃႈ။ ဢိူဝ်ႈ လီဝႃႈ။ ပေႃးၼၼ် ၼွင်ႉတေသိုပ်ႇပၢင်လႆႈထႅင်ႈၵမ်းၼႆႉ။ ဢေႃႈ ၼွင်ႉဝႃႈ တေၵႂႃႇတေသူင်ႇၼွင်ႉ။ ၼွင်ႉသႅမ်ႁူၺ်ႈလူး။ ဢေႃႈ မိူဝ်ႈၼႆႉၶႃႈ ႁၼ်ယူႇၼႂ်းသူၼ်ဢေႃႈ။ လီဢေႃႈ လီဢေႃႈ ၼွင်ႉၵေႃႈတေၵႂႃႇႁႆႈၼႃႇ။ ႁႂ်ႈမိူၼ် ၼွင်ႉၵေႃႈဝႃႈၼႆၵူၺ်း။ ဢိူဝ်ႈ ၵူၼ်းၵေႃႈ လီဢေႃႈၼႃႇ ၼွင်ႉၼႃႇ။ ဢေႃႈၶႃႈ ၸႂ်ယၢမ်းၵႂႃႇၵွၼ်ႇၶႃႈ။ ပီႈဢၢႆႈ။ ဢေႃႈ လုၵ်ႉလႂ်မႃးၼႆႉ။ ဢေႃႈ ၶႂ်ႈလီဢေႃႈ။ ၶႂ်ႈလီလႆႈယဝ်ႉလႃႇ။ တေသူၼ်မွၵ်ႇဢေႃႈ။ တေသူၼ်မွၵ်ႇ ဝၼ်းဝၼ်းၼႆႉ ဢမ်ႇဢေႈ။ ဢေႃႈ ၶႂ်ႈၵႂႃႇဢေႃႈ။ ပွင်ႇၸႂ်လွၼ်ႉလႄႈ။ ယင်း ငိုၼ်းယင်းႁႅင်း။ ဢေႃႈ ပီႈတိုၵ်ႉပၼ်ၵႂႃႇမူတ်းၵူၺ်း။ မူတ်းယဝ်ႉၶႃႈ။ ဢဝ်လၢႆလႄႈ ႁိုဝ် ၵႂႃႇ။ ယႃႇပေဢဝ်ၵႂႃႇ ငိုၼ်းပီႈၼၢင်းသူၼၼ်ႉ။ လူဝ်ႇ ၵဝ်မီးၼွင်ႉယိင်းသွင်ၵေႃႉ ယၢပ်ႇၸႂ်ၼႆႉ။ ပီႈၼၢင်းမၼ်းႁဵတ်းၵၢၼ်ၼႆႉ မႃးပၼ်ငိုၼ်းၵဝ်၊ ၼွင်ႉမၼ်းၼမ်ၵိၼ်ၵိၼ်လႄႈလႄႈ။ မီးၼွင်ႉယိင်းသွင်ၵေႃႉၼႆႉ ဢူဝ်ႈ ပီႈၶၢၼ်ၸႂ်လႅဝ်းႁႄႉ။ ၸႂ်လၢႆးၶႃႈ။ မိူဝ်ႈၼႆႉ ႁူဝ်ၼႃႈႁဝ်း တေမီးၵၢၼ်ႁႂ်ႈႁဵတ်းၼႆႉ မီးႁႃႈလီၼေႃႈ။ ႁႃႈလီသဝ်း။ ႁႃႈလီသဝ်း။ လုင်းမႃး ၶဝ်ၸူးမႃး ၶွၼ်ႇၼႃႇ။ ဝူၺ်း ဝူၺ်း မႂ်း ဝူၺ်း ဝူၺ်း။ ႁႄႇလူဝ်ႇ ၶွၼ်ႇၼႃႇ။ ၶိူဝ်းလိူၼ် လႃႇၽႃႉ မႃးႁႃၵဝ်ၵမ်းလူး။ ဢေႃႈၶႃႈ ႁူဝ်ၼႃႈ ၶႃႈတေႁႃယၢမ်းလဵဝ်ၼႆႉၶႃႈ။ ဢေႃႈၶႃႈ။ မႃးႁႃၵဝ်ဝႆးဝႆးၼႃႇ ၵဝ်လူဝ်ႇၶိူဝ်းမႃးလဵဝ်ၼႆႉ။ ပၼ်ၵၢၼ်ၼႃႈထႅဝ်။ ထၢမ်သင်လႃႇ။ သႅင်ၽူၺ်းၵပ်းၸၢမ်ၽူၺ်း သွင်ပီႈၼွင်ႉၼၼ်ႉၼႃႇ။ ဢႃႈ ၶႃႈၼႃႇ ယႃႇဝႃႈတေလႆႈတေသၢဝ်ၼႃႇ။ ၵဝ်ၼိုင်ႈၵဵတ်းၶႃႈၼႃႇဝႃႈ ယူႇ ယူႇ ယူႇ။ မေႃမႄးၵႂႃႇႁၵ်ႉဝႃႈ။ ဢဝ်ၼႃႈႁွင်ႉၶဝ်ႁႃႉ။ ဢေႃႈ မႃးၼႆႉ။ ဢေႃႈၶႃႈ။ ဢဝ်ၼႃႈမီးလွင်ႈၸၢင်ႈႁႃႉ။ မီးယူႇ ၼင်ႈၵႂႃႇၼႃႈ။ ၶိူဝ်းၵေႃႈႁူႉႁိုဝ် ၸႂ်ၼွင်ႉယိင်းၵေႃႈသွင်ၵေႃႉၼႆႉ။ ႁူႉႁႃႉၼႃႇ။ လႃႇၽႃႉ မႂ်းၵႂႃႇတူၺ်းပၼ်ၼွင်ႉသႅင်ၽူၺ်းဢိတ်းလူး၊ မၼ်းႁၢႆႉဢၼ်ၼၼ်ႉ ၵူဝ်ၵႂႃႇၽိတ်းပိူၼ်ႈထႅင်ႈ။ ဢေႃႈၶႃႈၼႃႇ။ ၵႂႃႇလႄႈ။ ဢိူဝ်ႈ ၶိုၼ်း ၼွင်ႉယိင်းၵေႃႈ ၸၢမ်းၶူၺ်းၵေႃႈ ၶႂ်ႈလီမိူၼ်ၵၼ်ၵေႃႈၼၼ်ႉ ၵႂႃႇပဵၼ်ၵေႃႉမၼ်းလႄႈႁႃႉ။ ၼႆၵေႃႈ ဢိူဝ်ႈ လီဢႃႈ ၵႂႃႇမၼ်းၵေႃႈ ဢေႃႈၶႃႈ ၸူဝ်ႈဝႃႈ ယူႇၼႃႇႁေႉ။ ႁိူၺ်း ၶိူဝ်းလိူၼ်။ ၵေႃႈႁိုဝ် သြႃႇၵေႃႈ။ ယင်းမႃးပႂ်ႉၼႆႉ။ ပႂ်ႉၸမ်ၽူၺ်းၼၼ်ႉၼႃႇ သဵင်ၽူၺ်းလူး။ ၵႂႃႇလႄႈမူး ၵေႃႈႁႃလိမ်ၵႆၼႆႉ ပေႃးၵႂႃႇၵႃႈၼႆႉၵေႃႈ မႃးမၢင်ႁူဝ်ထႅင်ႈၼႆႉ။ ၵႂႃႇလႄႈ ပေႃးၼၼ်ၵေႃႈ။ ဢိူဝ်ႈ ဝႃႈႁႃၵႂႃႇၼႃႇ။ ဢိူဝ်ႈ ပႆႁႃ။ ႁႃလႄႈ မီးငိုၼ်းဢဝ်မႃးလႄႈလႄႈ။ ဢႃႈ တေႁၢင်ႈလိူဝ်ၼႆဝႃႈ။ တေၵိၼ်သင်လီဝႃႈ။ ၵိၼ်ဢၢႆႉတိမ်း ဢိူဝ်ႈ ဢၢႆႉတိမ်းၵိၼ်ဝၢၼ်။ မၼ်းၸႂ်ႈထႅင်ႈၽူၺ်းၼၼ်ႉဝႃႈ။ ဢေႃႈ ၸိတႄႉမႃးမီးၼႆၼႄႇ။ ၵေႃႈတႄႉၵေႃႈ သဵင်ၶွင်ၵႃႈ မီးၼႆလႄႈ။ ဢိူဝ်ႈ ၸႂ်ႈလႄႈၽႃႉၼၼ်ႉ ဢႃႈ ၵေႃႈၸွင်ႇၵေႃႈၸွမ်း တေတႅၵ်ႇလီလီဝႃႈ။ မႃးယဝ်ႉဢႃႈ ဢၢႆႈလဝ်ႈၽႃႉၼႆႉ ၸၢင်ႈဢႃႈ ၽူႈဢိူဝ်ႈ ယႃႇသူင်ႇမႃးၼႆႉ။ ဢိူဝ်ႈ မၼ်းၵႂၢင်ႈလႄႈၼႆဝႃႈ မိူဝ်ႈၵႆႈႁၼ်မီးတီႈၼႆႈ မိူဝ်ႈလႃႈတႃၽၢတ်ႇယဝ်ႉၼေႃႈ။ ၵူႈတေၵႂၢင်ႈၼႆႉလႄႈ ၵႂၢင်ႈၼႆႉလႄႈဝႃႈ ၵႂၢင်ႈၼႆႉ ၵူႈၵႂၢင်ႈမႃးၼႆႉ ၵႂၢင်ႈၼႆႉလႄႈ။ ယႃႇၵိူဝ်းလႃႈ တေလႆႈၵႂႃႇၸွမ်းၵဝ် ၵဝ်ပဵၼ်မႆႈတၢင်းပုၼ်ႉလႃႈ။ ၵႂၢင်ႈလႆႈၵႂႃႇၸွမ်း ၵႂၢင်ႈၼႆႉၵေႃႈ လႆႈႁူမ်ႈၵၼ်မႃးၵႂႃႇၸွမ်းၵဝ်လႃႈ။ ဢၢဝ်ႈ ၶိူဝ်းလိူၼ် မႃးၽႅဝ်ၶိုင်ၼႃႇႁႃႉ။ ဢိူဝ်ႈ ႁႂ်ႈသူပီႈၼၼ်ႉမႃးလႃႈ။ ႁဝ်းမီးၼႃႈၵၢၼ်ႁဵတ်းဢိတ်းၼိုင်ႈ ၵေႃႈပၼ်ၼႃႈတူဝ်မႃး။ ဢိူဝ်ႈ ပဵၼ်သင် ၵေႃႉၼၼ်ႉမႃးႁဝ်းၵႂႃႇလႄႈ။